ဢၼ်ၼႆႉသေၵေႃႈ ဢၼ်ၽွမ်ႉၵၼ် ထၢပ်ႈၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ ၸင်ႇဝႃႈ ထုင်းၸၢမ်ႇ ပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ ၸင်ႇဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈ ၼႆႉၵေႃႈ ၽွမ်ႉၵၼ်ၸႃႇၵ ပႃႇရမီႇလီထူၼ်ႈသုတ်း သၼ်ႇၶႆႈဢဝ်ဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃႇ ၼႆႉၵေႃႈ တူၺ်းလူ ၵူႈသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႂ်းၶမ်း ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၶွင်ၽူႈယွၼ်းပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်းလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸၢမ်ႇ ပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈဢဝ်ထိုင် မိူဝ်ႈၶၢဝ်းၶႃႈလိူၼ် 10။ ၼႆႉၵေႃႈ ၽႂ်ယၢၵ်ႇၶျေႃး ယွၼ်ႇဢူၼ်ႈဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်းသုၼ်ႇ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ၽြႃးယႃႇပေႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႈၼေႃႈ ယႃႇႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ဝႃႈ သွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ် ထပ်းတၢၼ်းသၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆႇၵႃႈၼူၵ်ႉၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ် တိၼ်ပႆလွႆးလွႆးလႄႈ မိူဝ်ႈၵႂႃႇသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယဝ်ႉ။ ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵွၼ်ႇဢေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆးၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင်လိူင်လိူင် ပေႃးၸေးၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ တႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉ ၸႂ်ထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈ လႅင်ႇၵႃႇပသၢတ်ႇတႃႇ ဢုပ်ႇၶႆႈယၢမ်းပၼ် မၼ်းၶမ်းယဝ်ႉ ႁႃၶၢဝ်းမိူင်း ႁူႉလၢတ်ႈထွႆၽႄႈၼႄတင်း ၸင်ႇဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈ ၼင်ႇၵဝ်ႇ ၶုၼ်ဢီႇၽူမ် ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ႇၵၢၼ်းၸဝ်ႈႁဝ်းၶဝ်ၼႆႉၼႃႇ။ သင်ဝႃႈၼႆ ၵေႃႉလဵၵ်ႉယႂ်ႇမႂ်ႇ ၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ် ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆႉတႄႉ ၸွမ်းၼင်ႇ ပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈ ထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ် ၵျၢမ်ႇၶိုင်ဝူၼ်ႉၸဵၼ်ႇၸႃး ဢၼ်ၼႆႉ မိူင်းတႆးႁဝ်းသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆႉ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵေႃႉၼေႃႈ ၵူႈတီႈၵူႈတၢင်း မႂ်ႇသႂ်။ သင်ဝႃႈတူၺ်းလူး ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ်ၼေႃႈ။ ဢၼ်ၼႆႉ ၶႅၼ်းတေႃႈ ၸိုင်ႁႂ်ႈမၼ်းထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းဝတ်ႉ ၸွမ်ၽႃႉမွၵ်ႇ မၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွပ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတူၵ်းၽင် ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႈ ၸိုင်ႁႂ်ႈပေႃးလႆႈလီ ၵူႈၵေႃႉၵူႈၵူၼ်းၵေႃႈ မူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်းၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ သဵင်လၢတ်ႈပိူၼ်ႈလီၵူဝ် သဵင်ၶူဝ်ပိူၼ်ႈလီမိူဝ်ႇ သဵင်လၢတ်ႈပူၼ်ႉတူဝ် သဵင်ၶူဝ်ပူၼ်ႉဝၢၼ်ႈ သဵင်လၢတ်ႈမေႃႈပၢပ်ႇပၢပ်ႇ ဝႃႈယၢပ်ႇသမ်ႉသွၼ်ၶႅင် သုတ်းမႆႈဢမ်ႇလႆႈတူဝ် ၶူဝ်ဝႆႉၵႆႉဢၢႆပိူၼ်ႈ သၢၼ်မိုဝ်းယွင်ႈၵူၼ်းၵဝ်ႇ ၵွတ်ႇႁူဝ်ၶဝ်ႇၵေႃႉလဵဝ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸိူဝ်းၸႃႉထွမ်ႇယိၼ်းလူတူၺ်း ယူႇတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉ ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈၼေႃႈ။ ၸိူဝ်းၸၢမ်းပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း ဢမ်ႇပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၵေႃႈလႆႈမီးတၢင်းမဵတ်ႉတႃႇတြႃးၵဵဝ်ႇၸႃး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ဢေႃးဝႃႇတတြႃးၵဵဝ်ႇၸႃး ဢဝ်ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူမ်ႈလူၺ်ႈတၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ တေလႆႈယူႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မဝ်းၵႃး တၢင်းၵဵဝ်ႇၸႃး ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃး တီႈႁဵတ်းမႁႃလႆး ဢမ်ႇလႆႈပၼ်တၢင်းၶီတၢင်းလိူတ်ႈတၢင်းမႆႈ ဢမ်ႇမီးၽႂ်လႂ်ၸွမ်းၶႆႈ ႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႁႃလႆး ၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၸူဝ်ႈၵေႃႈယဝ်ႉ ၶဝ်ၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ႁဵတ်းမႁႃလႆး လႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ယဝ်ႉ ပုၼ်ႈၽွၼ်းလီ ဢုၵ်ႉၸႃႇပိၵ်ႉၸေး ႁိူၼ်းယေး ႁႂ်ႈလႆႈၶိတ်းတူၵ်းသႂ်ႇ လုၵ်ႈလၢင်းလုၵ်ႈလၢၼ် လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ် ၵူၼ်းၸိူဝ်ႉၶိူဝ်းတႆး ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵႃႉ တေလီတေၵျႃႉ ၸိူဝ်ႉၸႃႉ ႁဝ်းၶႃႈ ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ တီႈပူႇႁဝ်း ၼၢႆးႁဝ်း သြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၵေႃႇတင်ႈ ပုၵ်ႇတင်ႈဝႆႉ ၼင်ႇႁိုဝ် ၸိူဝ်ႉၶိူဝ်းလႄႈ ၽိင်ႈထုင်း တၢင်းႁၢင်ႈလီ တေၶိုၼ်ႈယႂ်ႇ တိူဝ်းတွၼ်းၵၼ်ၵႂႃႇၼႃႈ။ ႁဝ်းၶႃႈ ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈပျႃးၼႄ ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း တၢင်းပိင်ႇၺႃႇ တၢင်းႁူႉ တၢင်းမေႃ တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈပွင်ၵၢၼ်ႁႃလဵင်ႉတွင်ႉ ပီႈလႄႈၼွင်ႉ တေလႆႈယူႇၵၼ် ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူဝ်ႈႁိူင်းပိူင်းသႂ် ဢယေးယႂ်ႇၼႃႇ တႃႇတီႈတေထွင်ႈပိူင်းပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁဵတ်းႁၢင်ႈသၢင်ႈပွင် လုၵ်ႈလၢၼ်ပီႈၼွင်ႉတႆးၶႃႈ။ ယွၼ်းဢဝ်သႅင်ၾႆး ဢေႃးဝႃႇတတြႃး ၵျူဝ်းၸႃး ဢဝ်သႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ တီႈၽဵဝ်ႈထွင်ႇ ပိူင်းပၼ်သဵၼ်ႈတၢင်း ႁဵတ်းႁၢင်ႈသၢင်ႈပွင် တၢင်းပႆ လုၵ်ႈလၢၼ်ပီႈၼွင်ႉတႆး ႁႂ်ႈႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇ တိူဝ်းတွၼ်းၵၼ်ၵႂႃႇၼႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး။ ၶွပ်ႈၶုၼ်းမုၼ်တၢင်း တေႃႇပီႈၼွင်ႉဢမျႃး ၵူႈတီႈၵူႈတၢင်း တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ တဵင်ႈဢဝ်ၶဝ်ႈၼႃႈလီၵွင် မွင်ယၢမ်းမႃး မိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လွင်ႈလင်ႇၵႃႇၵပျႃး ဝွၵ်ႈဝၢၵ်ႈ ၵဵဝ်ႇလူၺ်ႈၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၽူႈၶိုင်ပွင် ၸၢႆးၽႃႉလင် ၽူႈၶႅၼ်ႇ ၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ပိူၼ်ႈႁွင်ႉဝႃႈ ၵႂၢမ်းတႆးပၢၼ်ၵဝ်ႇ ၸၢတ်ႈသႅင်တႆး ၵႂၢမ်းလူင် ၵႂၢမ်းလွင်ႈၶူင်း ဢလူဝ်း ၶိုၵ်ႉၼႃႇ ၶႅမ်ႉၼႃႇ ၸၢႆးၽႃႉလင် ဝဵင်းပၢင်လူင် ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃး လေႃႇမူၼ်ႈတူၼ်ႈၸႂ်ပၼ်ၼမ် ၵဵဝ်ႇလူၺ်ႈၼမ်ႉသဵင် ၵွင်ၵူၼ်းယၢဝ်း လၢႆးႁႆႈၵွင်ၵူၼ်းယၢဝ်း ပီႈၼွင်ႉတႆးလႄႈ လေႃႇမူၼ်ႈတူၼ်ႈၸႂ်ပၼ် ပဵၼ်သႅင်ၽႆးၶၢဝ်ဢွၵ်ႇဝႃႈ ၼမ်ႉၵႂၢမ်းၶွင် ၸၢႆးၶုၼ်သႃႇဢွင်ႇ ထွမ်ႇယိၼ်းမိူဝ်ႈလႂ် ၸမ်တေဢွၵ်ႇဝႃႈမႃးၵေႃႈ ႁဵတ်းႁႂ်ႈမၢၵ်ႇႁူဝ်ၸႂ်ပီႈၼွင်ႉတႆး တေလႆႈၵီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇတီႈလႂ်ၵေႃႈ တဵမ်ႁူ တဵမ်ဝဝ်း တဵမ်မွင် တူၵ်းထွင်ႇတီႈလႂ်ၵေႃႈ မီးသႅင်ၽႆးထွင်ႇပိူင်းပၼ် မၼေႃးၵမ်ႇမၢၵ်ႇႁူဝ်ၸႂ်ပီႈၼွင်ႉတႆး ထွင်ႇၺႃးမၼေႃးၵမ်ႇမၢၵ်ႇႁူဝ်ၸႂ် ထွင်ႇပိူင်းပၼ်ပႃး ၵႃႇယၵမ်ႇ ဝၸီႇၵမ်ႇ တႃႇႁႂ်ႈပီႈၼွင်ႉတႆး လႆႈမီးသႅင်ၽႆး ထွင်ႇပိူင်းပၼ် တၢင်းႁဵတ်းတၢင်းသၢင်ႈပွင် တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပီႈၼွင်ႉတႆး ၸွမ်းၵၼ်ၼေႃႈ။ တေဢွၵ်ႇဝႃႈမိူဝ်ႈလႂ်လႃႇ ပေႃႈၸေးလေး တေဢွၵ်ႇဝႃႈ ၼႂ်းဝၼ်းဢင်းၵၢၼ်း တီႈ 7 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းဢင်းၵၢၼ်း တီႈ 7 ၶႃႈ။ ယဝ်ႉၵေႃႈ ၽြႃးတေလူင်းမိူင်းၶႃႈလူး တေၵႂႃႇလူင်းၺႃး ဝၼ်းပွၵ်ႉတႃႁူ ဝၼ်းပုတ်ႉ တီႈ 8 ၼႂ်းလိူၼ်ႁူၺ်ႇတီႈ 10 ၼႂ်းလိူၼ် 11 လွင်ႈ 1 ၶမ်ႈ ဝၼ်းၼၼ်ႉ ၸဝ်ႈသင်ႇၶႃႇရႁၢၼ်း သြႃႇသမႃး သြႃႇတေႃႇ ၸဝ်ႈဢရိယႃႇသင်ႇၶႃႇ တေဢွၼ်ႁူဝ်ထူဝ်းတၢင်း ၽိတ်ႈပၢင်း တေၵျႂႃႇလူင်းတီႈၼိူဝ်လွႆ လူင်းမႃးတီႈတိၼ်လွႆ ၵျႂႃႇလူင်းမႃးသေလႄႈ တၵႃႇ ထဝ်ႈဝၢၼ်ႈထဝ်ႈၼႃး ပိူၼ်ႈတေၵျိူဝ်းၸႃး လွင်ႈသွမ်းၵၼ် ၼႂ်းဝၼ်းၽြႃးလူင်းမိူင်း ပွၵ်ႉတႃႁူ ဝၼ်းပုတ်ႉ တီႈ 8 ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈမဝ်ႇၵႃး ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃး ပီႈၼွင်ႉဢမျႃးႁဝ်းၶႃႈ လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး မွင်တီႈမွင်တၢင်းၵေႃႈ ထွမ်ႇလၢႆးၵၢၼ် ပေႃႈၸေးလေးပႃး ႁဵတ်းၵျွင်းၽြႃးယူႇဢေႃႈ ပေႃႈၸေးလေး။ တေပူၵ်းၶဵင်ႇတၢင်ႇပုတ်ႈလႆႈဝၼ်းလႂ်ၶႃႈ။ ၶဵင်ႇတၢင်ႇပုတ်ႈၼႆႉ ပူၵ်းလႆႈၼႂ်းဝၼ်းၸၼေႇ ဝၼ်းသဝ် တီႈ 27 ၶႃႈ။ တီႈတေပူၵ်းၼေႃႈ လွင်ႈၶဵင်ႇတၢင်ႇပုတ်ႈၶႃႈ။ ယဝ်ႉ ဝၼ်းၵျႃႇသပတေး ဝၼ်းၽတ်း တီႈ 2 လိူၼ် 11 မႂ်ႇ ၶိုၼ်ႈ 10 ၶမ်ႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 3 လိူၼ် 11 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းၸၼေႇ ဝၼ်းသဝ် တီႈ 4 လိူၼ် 11 မႂ်ႇ ၶိုၼ်ႈ 12 ၶမ်ႈ။ ဢလူဝ်း ၸႃႉၸိူဝ်းၼႆႉ လႆႈလီၼႃႇၶႃႈၼႃႇ ၼႂ်းၽွင်းယၢမ်းတႃႇတီႈတေပူၵ်းၶဵင်ႇတၢင်ႇပုတ်ႈ ၵွပ်ႈပီႈႁၢင်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ ၵူၺ်းၼႃႇ မွင်တီႈမွင်တၢင်း ဢဝ်ၵႂႃႇႁၼ်ပိူၼ်ႈတႅမ်ႈပဵၼ်လိၵ်ႈထႆးဝႃႈ ၶဵင်ႇသၢင်ႇပုတ်ႈဢႃႈ ပေႃႈၸေးလေး။ ၽူႈတႅမ်ႈၼႆႉ ၽူႈႁႃၶၢဝ်ႇၼႆႉ ၽူႈၽိုၼ်ၽႄႈၼႆႉ ၸႃႉၸိူဝ်းၼႆႉ မွင်တီႈမွင်တၢင်းၵေႃႈ ၵႂႃႇတွင်ႈထၢမ်သႂ်ႇ ၵေႃႉတီႈပိူၼ်ႈပွင်ႇၸႅင်ႈလႅင်း ၼႂ်းၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးတႄႉတႄႉၼႆလႄႈ ပိူၼ်ႈၵေႃႈလႃႈလီပၼ် ၵေႃႉတီႈတႅမ်ႈၶၢဝ်ႇ ၵေႃႉတီႈၽိုၼ်ၽႄႈၶၢဝ်ႇ ဢမ်ႇဝႃႈ ၵေႃႉႁေႃး ၵေႃႉပျႃးၼႄပၼ် ၵေႃႉတႅမ်ႈၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးၼႆႉ ပိူၼ်ႈၵေႃႈၵႂႃႇႁၼ်ၸဝ်ႈသၢင်ႇ တိုၵ်ႉႁႃႁဵတ်းၶဵင်ႇတၢင်ႇပုတ်ႈယူႇ။ ထိုင်ၽွင်းယၢမ်းယဝ်ႉ လႆႈ 1 ဝူင်ႈ 7 ဝၼ်းယဝ်ႉ ႁၼ်ၸဝ်ႈသၢင်ႇတိုၵ်ႉၵႂႃႇပုတ်ႈယူႇ ႁဵတ်းၵႂႃႇႁဵတ်းမႃး ႁွင်ႉဝႃႈၶဵင်ႇသၢင်ႇပုတ်ႈ ယူႇထၢင်ႇဝႃႈ ၸဝ်ႈသၢင်ႇၼၼ်ႉၼႃႇ ပဵၼ်ၵေႃႉမႃးပုတ်ႈ။ ၵူၼ်းၵေႃႉတီႈတႅမ်ႈၵေႃႈ ၵႂႃႇတႅမ်ႈဝႃႈ ၶဵင်ႇသၢင်ႇပုတ်ႈ တႄႉတႄႉယဝ်ႉ ငဝ်ႈႁၢၵ်ႈသိုၵ်းပိုၼ်းၶိူဝ်းတႆးႁဝ်း ပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ။ တၢင်ႇယဝ်ႉတေလႆႈပုတ်ႈ ဢမ်ႇၸႂ်ႈဝႃႈ တၢင်ႇယဝ်ႉတေလႆႈတၢင်ႇယူႇၼင်ႇၼၼ် တေႃႇၸူဝ်ႈတေႃႇပၢၼ် ဢမ်ႇၸႂ်ႈ။ ပိူၼ်ႈႁဵတ်းၶဵင်ႇတၢင်ႇပုတ်ႈ ႁဵတ်းတီႈၽၵ်းတူပတႅင်းၼႆႉ ႁဵတ်းတီႈၸၢၼ်းႁိူၼ်းၼႆႉ ႁဵတ်းတီႈတႃႈ ႁဵတ်းတီႈၼႂ်းဝၢင်းႁိူၼ်းၼႆႉ ၸႃႉၸိူဝ်းၼႆႉ။ ယဝ်ႉၵေႃႈ ပိူၼ်ႈတေလႄႉၵၼ်ၵေႃႈ ႁဵတ်းသဝ်လဵဝ်ၼႄႇ သီႇသဝ်ၼႄႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လွင်ႈဝႃႈ ၶဵင်ႇတၢင်ႇပုတ်ႈ ပိူၼ်ႈမီးၽယၼ်ႇၸမၢတ်ႈ မႃးႁႄႉမႃးၵင်ႈ တၢင်းလင်ၼၼ်ႉၵေႃႈ ပဵၼ်ပုင်ႇတႅၵ်ႈ ပိူၼ်ႈဢဝ်တွၵ်ႇမႃးသၢၼ် ႁႂ်ႈမၼ်းမိူၼ်ၼင်ႇၸေႇတီႇၵွင်းမူးသေလႄႈ ပၢင်းဢဝ်ၽြႃးၼိုင်ႈသူႇ ယဝ်ႉဢဝ်မႃးတမ်းဝႆႉတီႈၶဵင်ႇတၢင်ႇပုတ်ႈ ၼႂ်းၶိုၼ်းဝၼ်းလိူၼ်မူၼ်း ပေႃးလိူၼ် 11 လွင်ႈ 1 ၶမ်ႈ ႁဝ်းၵေႃႈၼပ်ႉယမ်ဝႃႈ ပုတ်ႉထၵေႃးတမၽြႃး တေၵျႂႃႇလူင်းမႃး ယူႇတီႈၶဵင်ႇတၢင်ႇပုတ်ႈ ႁဝ်းၶႃႈတေလူႇၸေႃႇ ႁဝ်းၶႃႈတေလူႇ ပုၵ်ႉၸေႃႇဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပုတ်ႉထၵေႃးတမၽြႃးပဵၼ်ၸဝ်ႈ ႁဝ်းၶႃႈထိုင်လႆႈဢဝ် ၶဝ်ႈသွမ်း ၽၵ်းသွမ်း ၶဝ်ႈသွမ်းတေႃႇ ၵူၺ်းၼႃႇ ပိူၼ်ႈမီးၼိူဝ်ႉမီးပႃၶႃႈၼႃႇ တီႈၶဵင်ႇတၢင်ႇပုတ်ႈၼၼ်ႉၼေႃႈ။ ပိူၼ်ႈမီးမၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်းၼႆႉ ၼမ်ႉမူတ်းၼမ်ႉသႂ်ၼႆႉ ၸႃႉၸိူဝ်းၼႆႉ ယဝ်ႉၵေႃႈ မၢၵ်ႇမႆႉ ၼႂ်းၽွင်းယၢမ်း တေဢဝ်ၶဝ်ႈဝႃႇမႃး ၽွင်းယၢမ်း 3 လိူၼ် 90 ဝၼ်း ၽႂ်မီးသင်ၵေႃႈ လူႇဢၼ်ၼၼ်ႉ၊ မီးတႅင်လၢႆး မီးၼေႃႇ မီးၵူၺ်ႈ မီးဢွႆႈ ၸႃႉၸိူဝ်းၼႆႉ ပိူၼ်ႈတေလႆႈဢဝ်မႃးသၢၼ်သေလႄႈ ႁွႆႈယူႇတလၢင်ႇၶွင်ၶဵင်ႇတၢင်ႇပုတ်ႈ။ ပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ တၢင်ႇယဝ်ႉတေလႆႈပုတ်ႈ။ ၵွပ်ႈပွင်ႇဝႃႈ ပေႃးတၢင်ႇ တေဢဝ်လိူၼ်မူၼ်း တေဢဝ်လိူၼ် 11 လွင်ႈ 1 ၶမ်ႈမႃးယဝ်ႉ တေဢမ်ႇတၼ်းလႆႈပူၼ်ႉ လိူၼ် 11 လွင်ႈ 8 ၶမ်ႈ ႁဝ်းတေလႆႈပုတ်ႈၶႃႈ။ ပေႃးတၢင်ႇယဝ်ႉၼႄႇ ထိုင်ၽွင်းယၢမ်း လိူၼ် 11 လွင်ႈ 1 ၶမ်ႈ ဝၼ်းၽြႃးလူင်းမိူင်း ဝၢႆးၵၢင်ဝၼ်းတဵင်ႈ တေဢဝ်ၼၼ်ႉၵႂႃႇၵေႃႈ ၸုၼ်ႉလႆႈယဝ်ႉ။ တီႈပဵၼ်ဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း မၢၵ်ႇမႆႉ ႁဝ်းၵေႃႈ ၸုၼ်ႉဢဝ်ၸႃႇၵ ၸႅၵ်ႇမႅင်ႇၽႄပၼ် လုၵ်ႈဢွၼ်ႇ လုၵ်ႈလၢင်း လုၵ်ႈလၢၼ် လႆႈၵိၼ်လႆႈသုင်းၵၼ်။ လုၵ်ႈဢွၼ်ႇၸႃႉၸိူဝ်းၼၼ်ႉၵေႃႈ တေပဵၼ်ၽူႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တေလႅတ်းတေသႅဝ်း ပိင်ႇၺႃႇၺၢၼ်ႇၵေႃႈ တေၽၢႆ ၵွပ်ႈပိူဝ်ႈဝႃႈ လႆႈၵိၼ်လႆႈသုင်း တီႈပုတ်ႉထၵေႃးတမၽြႃး လႆႈသုင်းဢွၼ်တၢင်းယဝ်ႉ။ မၼ်းပဵၼ်ၶွင်မင်ႇၵလႃႇ လွင်ႈဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼႂ်းလိူၼ် 11 ၶွင်ပီႈၼွင်ႉၸိူဝ်ႉၶိူဝ်းတႆးႁဝ်း ယႃႇပေလိုမ်းၶႃႈၼေႃႈ။ ၵၢၼ်ပူၵ်းၶဵင်ႇတၢင်ႇပုတ်ႈၼၼ်ႉ ပိူၼ်ႈလႄႇၵၼ် ႁႂ်ႈယူႇၸမ် ၵူမ်ႇၶီႈမႃႇဝႃႈ ၵူၺ်ယုၵ်းယၵ်းဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ပူၵ်းၸမ်ၼင်ႇၼၼ်ၶႃႈ။ ပိူၼ်ႈတေလႄႇၵၼ်ပူၵ်းၵေႃႈ မွင်တီႈမွင်တၢင်း ၸိူင်ႉၼင်ႇဝႃႈ ပေႃႈထဝ်ႈမႄႈထဝ်ႈ တီႈပဵၼ်ပူႇပဵၼ်ၼၢႆး ၶိုၼ်ႈၶိုၼ်ႈလူင်းလူင်း ႁိူၼ်းယေး ဢမ်ႇပေႃးလႅတ်းသႅဝ်းယဝ်ႉ ဢမ်ႇပေႃးၶႂ်ႈလႆႈယဝ်ႉ ပိူၼ်ႈၵေႃႈတေႁဵတ်းတီႈၽၵ်းတူပတႅင်းၵေႃႈလႆႈ ဢမ်ႇမီးတၢင်းၽိတ်းသင် ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶဵင်ႇတၢင်ႇပုတ်ႈ တေႁဵတ်းတီႈၸၢၼ်းႁိူၼ်းၵေႃႈလႆႈ။ ၵူၺ်းၼႃႇဝႃႈ ၼင်ႇတီႈလၢတ်ႈၼႄပၼ်ၼၼ်ႉၼႃႇ ယႃႇပေဢဝ်ဝႆႉၸမ်လဢိင်ႇႁွင်ႈၼမ်ႉၼႄႇ ၵူမ်ႇၶီႈမႃႇၼႄႇ ၵူၺ်ယုၵ်းယၵ်းယိုဝ်းယႃးၼႄႇ ၶွင်တူႈၶွင်ၼဝ်ႈၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၶႃႈ။ ယဝ်ႉၵေႃႈ ၵၢၼ်ႁဵတ်းၼႆႉ ပိူၼ်ႈႁဵတ်းႁႂ်ႈၸပ်းၼႃႈလိၼ်မိူင်း ပိူၼ်ႈတၢင်ႇၼိူဝ်ၼႃႈလိၼ်မိူင်း ပိူၼ်ႈတေလႆႈယုၵ်ႉၶိုၼ်ႈမႃး မွၵ်ႈၼႃႈဢူၵ်းႁဝ်းၼႆၶႃႈ။ ၶဵင်ႇတၢင်ႇပုတ်ႈဢၼ်ဝႃႈၼၼ်ႉၼေႃႈ ၼႃႈၵွင်းမူးၼႄႇ ႁိမ်းႁွမ်းတၢင်းတီႈတေၶိုၼ်ႈၵၢၼ်ႇၶိုၼ်ႈၵျွင်းၼႄႇ ၸႃႉၸိူဝ်းၼႆႉ ပႆလဵပ်ႈၵႂႃႇလဵပ်ႈမႃးယဝ်ႉ ဢမ်ႇၸႂ်ႈဝႃႈ ၵမ်းတိၼ်ၵူၼ်တိၼ်သိၼ်းဝႃႈ ၵဝ်ၶႂ်ႈၶိတ်းၵူၼ်သႂ်ႇၵေႃႈမီး ၵဝ်ၶႂ်ႈပိတ်ႉသႂ်ႇၵေႃႈမီး ၸိူင်ႉၼင်ႇၼၼ် ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ပဵၼ်တီႈၵူဝ်ယမ် ပဵၼ်တီႈၼပ်ႉယမ် ပဵၼ်တီႈၵူဝ်ၵၢႆႇ ၼၼ်ႉပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ။ ၼင်ႈပၢတ်ႈၼိုင်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ ၵွင်လင်ၵႂႃႇတၢင်းတူၵ်း ၶႅမ်ႉလီၼႃႇ။ ၼင်ႈပၢတ်ႈသွင် ဝၢႆႇၼႃႈၵႂႃႇတၢင်းႁွင်ႇတၢင်းၼိူဝ် ၵွင်လင်ၵႂႃႇတၢင်းၸၢၼ်းတၢင်းတႂ်ႈ ၶႅမ်ႉလီၼႃႇ။ တႃႇၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႂ်းၼႃႈႁိူၼ်းတႃယေး တေလႆႈၵူမ်ႈၵွမ်ႈၼွမ်းဝႆႈၵၼ် ၼႂ်းၽွင်းယၢမ်းလိူၼ် 11 မူၼ်း ဢွၵ်ႇဝႃႈ ၼႂ်းပီသႃႇသၼႃႇ ၵူႈပီ ပီၼိုင်ႈပီမီးၼိုင်ႈပွၵ်ႈ ပဵၼ်ၼင်ႇၼႆၶႃႈ။ ၶႃႈႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၶဵင်ႇတၢင်ႇပုတ်ႈ ၸွင်ႇလီၶႃႈႁိုဝ်။ ဢလူဝ်း လူဝ်း လူဝ်း ၶႅမ်ႉၼႃႇ။ မွင်ၵေႃႉၵေႃႈ ဢဵၼ်းဢၢၼ်းတီႈတေပူႇၸေႃႇၵူဝ်းၵႆႇတႆႇ တင်းသွင်ဝၼ်း တင်းလိူၼ် 11 မူၼ်းဢွၵ်ႇဝႃႈလႄႈ ဝၼ်းၽြႃးလူင်းမိူင်း တင်းသွင်ဝၼ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 26 ၼႂ်းလိူၼ်ႁူၺ်ႈတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 4 ၶမ်ႈ။ လိူၼ် 11 ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈၵေႃႈ တၢင်ႇပုၵ်းတၢင်ႇႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၶႃႈႁဝ်းပဵၼ်ၵူၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ တေပူႇၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈလီၶႃႈႁိုဝ်။ လိူၼ် 11 လႆႈလီၼႃႇ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်လိူၼ်မႃႉၶမ်းႁဝ်းသေတႃႉၼႆၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ လီႁဵတ်းႁႅၵ်ႈၼႃႇ ပီႈၼွင်ႉႁဝ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းဢေႃႈ။ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း။ ယုၵ်ႉၶီႈတူၵ်းသႂ်ႇၼင်ႈပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ။ ယုၵ်ႉၶၢႆႉၵႂႃႇယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ။ ၵမ်းၵေႃႉၼၼ်ႉ ဢမ်ႇယူႇလီ ၵေႃႉၼႆႉ ဢမ်ႇယူႇလီ ၵမ်းတၢင်းၶီမႃးယႃႉတဝ်ႈၵဝ်ႇ။ ပၢၼ်ၵူၼ်းႁဝ်း ၼႃႈႁိူၼ်းဝႃႈ ၼႃႈၵၢၼ် မီးတၢင်းယုပ်ႈယွမ်း ၽူဝ်မေးမေႃးမေးၵၼ်ယူႇတႃႇသေႇ ၼၼ်ႉၼေႃႈ ပိူၼ်ႈႁွင်ႉဝႃႈ ၵႃႇလၵိၼီႇ မၼ်းပဵၼ်မင်ႇၵလႃႇ တႃႇၼႂ်းၸၢတ်ႈပၢၼ်ၵူၼ်း။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉၼွင်ၼႃႈလိၼ်။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၶၢႆၼႃႈလိၼ် ဝဵၵ်ႈၸွၼ်ႉယႃႉထူမ်ၼႃႈလိၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်မူ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ သတ်းတၢင်ႇမဵဝ်းၵေႃႈ ဢမ်ႇၵိုင်ႇတၢၼ်ႇ တႃႇတီႈတေလႆႈသိုဝ်ႉ မိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉၼၼ်ႉ ႁွင်ႉၶႂၼ်ၶႂၼ်မႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူဝ်း မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်တႃႇသေႇ 16 လႅမ်ႈ တေပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး။ ယွၼ်ႉၽိတ်းမွၵ်ႇလၢတ်ႈပၼ် ၸိူဝ်းၸႃႉမွင်ၵေႃႉ ၼႃႈၵၢၼ်သုၵ်ႉသၵ်ႉ ယုင်ႈယၢႆႈၼမ်တၢၼ်ႇ ပေႃးဢမ်ႇလႆႈလိုဝ်ႈလႆႈၵိုတ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ယူႇယၢၼ်ၵႆ တႃႇတီႈတေလႆႈ ပႆသဵၼ်ႈတၢင်းၵႆၵႂႃႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႆႇတႆႈ တႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းႁႂ်ႈလႆႈပဵၼ်ဝၼ်းဢၢင်ႇၵႃး ဝၼ်းၵၢၼ်းထီႉ 30 ၼႂ်းလိူၼ်ႁူၺ်ထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ ဢၢင်ႇၵႃးထီႉ 30 ၼႆႉ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ တႃႇႁဝ်းတေလႆႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇဝၼ်းတႃႇမိူဝ်းၼႃႈ ၵူဝ်းၵႆႇတႆႈ ဝၼ်းၼၼ်ႉလႆႈလီၼႃႇၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 11 မူၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၼိုင်ႈပီမီးၼိုင်ႈပွၵ်ႈၶႃႈ။ ပီသႃႇသၼႃႇ 2568 ဝႃႇ တေၵႂႃႇၺႃးဝၼ်းဢၢင်ႇၵႃးထီႉ 7 လိူၼ် 11 မူၼ်းဢွၵ်ႇဝႃႇ ယႃႇပေလႆႈၵၢတ်ႇလႆႈၵျႃႇ ၽြႃးလူင်းမိူင်း လိူၼ် 11 လွင်ႈ 1 ၶမ်ႈ ပွၵ်ႈတႃႇႁူဝၼ်းပုတ်ႉထီႉ 8 ၼေႃႈ။ မွင်ၵေႃႉတႄႉ ပိူၼ်ႈႁၢင်ႈႁႅၼ်းယဝ်ႉ မွင်ၵေႃႉၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ တေၵႂႃႇပုၵ်ႈၸေႃႇမႃးဝႆႉ ဢဝ်ပေႃႇၸေးလေး ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တႃႇတီႈတေလႆႈပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႆႇၾႆး ၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတႃႇႁဝ်းတေလႆႈ ပိူၼ်ႈႁွင်ႉဝႃႈ ပဵၼ်ၵၢၼ်ပတိပတ်ႉတိ ပုၵ်ႈၸေႃႇ ပုၵ်ႈၸေႃႇမႃး လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈႁဵတ်းဢၢင်ႈသၢင်ႈၽွင်ၵေႃႉလဵဝ်ယဝ်ႉ မၼ်းတေႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း ၸဵဝ်းလႆႈပိုတ်ႇၽုၺ်ႇ ႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း လႆႈပိုတ်ႇၽုၺ်ႇ ႁူမ်ၸူမ်းႁပ်ႉတွၼ်ႈဢဝ် ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေလႆႈၸႂ်ႉၸၢမ်ႁပ်ႉၶမ်ႇ တၢင်းယူႇလီမၢၵ်ႈမီး ၼႂ်းၸၢတ်ႈပၢၼ်ၵူၼ်း။ ၵူၺ်းၼႃႇဝႃႈ ပေႃးႁဝ်းဢဝ်ငိုၼ်းၸၢင်ႈပိူၼ်ႈမဵဝ်းလဵဝ် တႆႈပၼ်ဢိတ်းလူး ႁဵတ်းပၼ်ဢိတ်းလူး ႁဝ်းဢမ်ႇလႆႈၵျၢင်ႉဢမ်ႇလႆႈၵမ်ၶႃႈ။ ယၢမ်ႈမီးတြႃးၼႂ်းၸႂ်ၵေႃႈ ဢမ်ႇမီးယူႇၼင်ႇၼၼ်ၼေႃႈ။ ၵွပ်ႈသင်လႃႇ ၵွပ်ႈႁဝ်းဢမ်ႇလႆႈပတိပတ်ႉတိပုၵ်ႈၸေႃႇ မိူၼ်ၼင်ႇမႄႈလဵင်ႉတင်း မႄႈၸူဝ်ႉသၼ်သၢႆး ၼွင်ႉၸၢႆး တီႈယူႇတၢင်းလွႆသၵဵတ်ႇ တူၺ်းဢဝ်လႄႈ ဢူဝ်ႈ မိူဝ်ႈပူၼ်ႉမႃး ၽူဝ်ႁဝ်းၼႆႉ မၼ်းဢမ်ႇႁူႉၽြႃးတြႃးသင်ႇၶႃႇ ႁၢင်ႈႁႄႉမဵဝ်းပေႃႈၸေးလေး တေႃႇပေႃးလႆႈပုၵ်ႈၸေႃႇမႃးလႆႈ 6 ပီပၢႆၼႆႉ မိူဝ်ႈလဵဝ်ဝႆႈၽြႃးဝႃႈ လွင်းသွမ်းဝႃႈ ၶဝ်ႈၵမ်ႇမထၢၼ်းဝႆႈၽြႃး တၢင်းႁႃၵိၼ်ႁႃယမ်ႉႁဝ်းၼႆႉ မၼ်းမီးတၢင်းတုၵ်ႉၶယၢပ်ႇၵိၼ်းပေႃႈၸေးလေး ၽူဝ်ၵေႃႈႁဵတ်းမႃးႁႃလႆႈ တၢင်းၶီတၢင်းမႆႈ ၼႂ်းၼႃႈႁိူၼ်းၵေႃႈဢမ်ႇမီး ၼၼ်ႉၵွပ်ႈသင် ပတိပတ်ႉတိပုၵ်ႈၸေႃႇ သႅင်ၾႆးလႆႈမႃးႁိူဝ်ႈယူႇ ၼႂ်းတီႈယူႇတီႈၵိၼ်တီႈသဝ်းႁဝ်း သႅင်ၾႆးလႆႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇတီႈလႅမ်တဵၼ်း ၵေႃႈမၼ်းၵိူတ်ႇၵၢၼ်ပတိပတ်ႉတိပုၵ်ႈၸေႃႇ။ ၵူၺ်းၼႃႇဝႃႈ ပေႃးႁဝ်းငိုၼ်းၸၢင်ႈပိူၼ်ႈမဵဝ်းလဵဝ် တႆႈပၼ်လူးပေႃႈၸေးလေး တႆႈပၼ်တီႈၼၼ်ႈလူး ၵႃႈႁူဝ်ႁဵင်ၵေႃႈတေၶႄႇ ႁူဝ်သွင်းႁူဝ်သႅၼ်ၵေႃႈတေၶႄႇပၼ်လႆႈ ပေႃးပဵၼ်ၼင်ႇၼႆ ႁဝ်းဢမ်ႇလႆႈၵႄႈလိတ်ႈၵႄႈၶႆ ဢၵျၢင်ႉၶွင်ႁဝ်း ၽူဝ်မေးပဵၼ်ၼင်ႇႁိုဝ်ၵေႃႈ ပဵၼ်ၼင်ႇၼၼ်ယူႇ မိူၼ်ၼင်ႇၵဝ်ႇ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပေႃးၽိတ်းပၢင်းမႃး တႆႈတီႈႁိူၼ်းတီႈယေး တူၺ်းဢဝ်ၶႃႈ ထွင်ႇပိူင်ပၼ် တၢင်းၵၢမ်ႇၸတႃႇဝႃႇသၼႃႇ တၢင်းၽူဝ်တၢင်းမေး လုၵ်ႈလၢင်းၼၢင်းမေး ဢုၵ်ႉၸႃႇပိၵ်ႉၸေးႁဝ်း မၼ်းႁူပ်ႉထူပ်းၽေးၶဵၼ်ဢၼ်တေလႆႈမဝ်ၵႃးၵဵဝ်ႇၸႃး တၢင်းၽူဝ်တၢင်းမေး လႆႈတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေးၵၼ်ယူႇတႃႇသေႇ ၼၼ်ႉယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉယူႇယၢၼ်ၵႆလႄႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ၼႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇၵၼ်မႃးဝႆႉ။ ပေႃးပဵၼ်တီႈၵျွင်းဝဵင်းၵဵင်းမႂ်ႇ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ် ၸေႇၸုင်ႇယဝ်ႉ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မႄႈတႃႉယႂ်ႇၵေႃႈ ပၢင်းၶိုၼ်ႈၵူဝ်းၵႆႇ ၼႂ်းလိူၼ် 11 မူၼ်းဢွၵ်ႇဝႃႇ ဢၢင်ႇၵႃႇတီႈ 7 ၼႂ်းလိူၼ်ႁူၺ်တီႈ 10 ၼႆႉၶႃႈ။ ပီႈၼွင်ႉတၢင်းသၼ်ပူႇလႄႈ ၼွင်ၵႅဝ်ႈ ႁၢင်လူင် ၵႂႃႇပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇပိူၼ်ႈမီးၶူဝ်းလူႇၼၼ်ႉ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပုၵ်ႈၸေႃႇၶွင်တႄႉတႄႉ ၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ သၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇဢေႃႈ တီႈၸွမ်တွင်း တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ။ ယူႇၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း သႅင်လၢၼ်ႉသီတႃၽွၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းႁွတ်ႈတၢင်းလွႆတဝ်ႉ ၵႂႃႇပုၵ်ႉၸွတ်ႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ၸိူဝ်းၸႃႉတေသိုဝ်ႉသႅင်သိုဝ်ႉၶမ်းၵၼ် ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇၵၼ် ၵူဝ်းၵႆႇ ၽႆးၸပ်းတဵၼ်းတႆႈ ဝၼ်းၸၼေႇ ဝၼ်းသဝ် ထီႉ 27 ၼႂ်းလိူၼ် 11 မႂ်ႇ ၶိုၼ်ႈ 5 ၶမ်ႈ ဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ မွင်ၵေႃႉၵေႃႈ တေဢဝ် 2 ၵျၢပ်ႈ ပေႃးၸေးလေး၊ မွင်ၵေႃႉ တိုၵ်ႉလႆႈၵျၢပ်ႈၼိုင်ႈထႅင်ႈၶႃႈ၊ ပွင်လႆႈဢဝ် 10 ၵျၢပ်ႈပၢႆၶႃႈ 20 ၵျၢပ်ႈပၢႆၶႃႈ။ ဢူဝ်း ၸူမ်းၸွမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸွတ်ႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸွတ်ႇတီႈသႅင် တီႈပိူၼ်ႈသွမ်ႈ တီႈပိူၼ်ႈမႄးၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇပုၵ်ႉၸွတ်ႇတီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸွတ်ႇလႆႈၶႃႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးဢေႃႈ။ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸွတ်ႇၵူဝ်းၵႆႇလႆႈတီႈလဵဝ်ၶႃႈ တီႈမႄႈတႅင်ၼေႃႈ။ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸွတ်ႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ။ ပဵၼ်ဝၼ်းလႂ်လီၶႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းပုတ်ႉၶႃႈ။ ပွၵ်ႈတေႃႇႁူဝ်ဝၼ်းပုတ်ႉ ၵူဝ်းၵႆႇတႆႈလႆႈ ၵႂႃႇတႆႈဝၼ်းၸၼေႇ ဝၼ်းသဝ် ထီႉ 27 ဝၼ်းႁူဝ်ၶဝ်ႈ လႆႈလီၼႃႇလုၵ်ႈၼႃႇ။ ဢဝ်ဝၼ်းထီႉ 27 ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ၵေႃႈပုၵ်ႉၸွတ်ႇလႂ်မႃးလုၵ်ႈ။ ဝဵင်းၵုမ်ၵၢမ်ၶႃႈ။ ဢေႃႈ တီႈဝဵင်းၵုမ်ၵၢမ်ၼေႃႈ။ ယူႇလီၵိၼ်ဝၢၼ် ႁဵတ်းတွၵ်ႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶႃႈ ၶႂ်ႈဢၢပ်ႈၵူတ်ႉထၢမ် ဢေႃႈ တေၵႂႃႇႁဵတ်းတီႈသူၼ်မႂ်ႇ တီႈၵၢၼ်မႂ်ႇၼႆႉ တေဝၼ်းလႂ်လီၶႃႈပေႃႈ။ ၸွင်ႇလႆႈၶၢႆႉတီႈယူႇႁၼ်ႉၼႄႇ။ ဢမ်ႇလႆႈၶၢႆႉၶႃႈ ႁဵတ်းတီႈ ႁဵတ်းသူၼ်မႂ်ႇၵူၺ်းဢေႃႈ။ ဢေႃႈ ႁဵတ်းသူၼ်မႂ်ႇ ၵိူတ်ႇဝၼ်းသင်ၶႃႈလႃႇ။ ဝၼ်းပွၵ်ႈတႃႁူးဢေႃႈ။ ဝၼ်းပွၵ်ႈတႃႁူး ၵႂႃႇတေႁဵတ်းႁႅၵ်ႈ ဝၼ်းဢွၼ်တၢင်းသုတ်းၼေႃႈ ၼႂ်းဝၼ်းၸၼေႇ ဝၼ်းသဝ် ထီႉ 27 ဝၼ်းႁူဝ်ၶဝ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဝၼ်းထီႉ 27 လႆႈလီ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇမိူင်းသူႈဢေႃႈ။ ပီႈၼွင်ႉၸႃႇတိမိူင်းသူႈ ယူႇၵဵင်းမႆႇၼႆႉ တၢင်းလႂ်။ ယူႇလွႆဢၢင်ႇၶၢင်ဢေႃႈ။ ဢူဝ်ႈ ပီႈၼွင်ႉလွႆဢၢင်ႇၶၢင်ၼႆႉ ၵႂႃႇပုၵ်ႉၸွတ်ႇတဵၼ်းတီႈလႂ်လႃႇၼႆႉ။ ၼမ်ႉမေႃႇသႃႇဝႃးဢေႃႈ။ ဢလူဝ်း ႁူႉၸၵ်းတီႈၼေႃႈ။ ဢေႃႈၶႃႈ ႁူႉၶႃႈဢေႃႈ။ ၸွမ်းဢၼ်ပေႃႈၸေးလေး ၵူႈၶမ်ႈၵူႈၶမ်ႈဢေႃႈ။ ဢေႃႈၶႃႈ ႁႂ်ႈယူႇလီမၢၵ်ႈမီး ႁဵတ်းတွၵ်ႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ၼင်ႇသၼ်ႇတႃႇၵၢင်ၸႂ် တီႈပၢတ်ႉထၼႃႇၼႃႇ။ ဢေႃႈၶႃႈ။ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ လုၵ်ႈၶႂ်ႈယွၼ်းထၢမ်ဢိတ်းၼႃႇၶႃႈ မိူဝ်ႈလိူၼ်ၼႆႉၼႆႉ ႁဝ်းလဵင်ႉဢၼ်ၸဝ်ႈတီႈႁႆႈၸဝ်ႈတီႈၼႃးၼႆႉ ဝၼ်းလႂ်လီမူတ်းၶႃႈၼေႃႈ။ ဢေႃႈ ပေႃးလဵင်ႉၵေႃႈ ဢမ်ႇပႆႇလီလဵင်ႉၶွင်လိပ်းၶွင်ၶဵဝ်ၼႃႇလုၵ်ႈ လဵင်ႉၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉၵၼ်ၼၼ်ႉၵူၺ်းၼေႃႈ။ ဢေႃႈ ၶႃႈ ၶႃႈ။ ပေႃးတေလဵင်ႉ လုၵ်ႈၵိူတ်ႇဝၼ်းသင်။ ဢေႃႈ လုၵ်ႈပဵၼ်ဝၼ်း ၵိူတ်ႇဝၼ်းၸၼေႇၶႃႈပေႃႈ။ ဝၼ်းၸၼေႇ ဝၼ်းသဝ် လဵင်ႉဝၼ်းၸၼေႇ ဝၼ်းသဝ် ထီႉ 27 ၼႆႉလႆႈလုၵ်ႈ။ ဢေႃႈ ထီႉ 27 ၼႆႉၶႃႈပေႃႈၼေႃႈ။ ဝၼ်းထီႉ 27 ၼႆႉလႆႈ ၵူၺ်းၼႃႇ ပေႃးၶွင်လိပ်းၶွင်ၶဵဝ်ၼႆႉ ဝၢႆးဢွၵ်ႇဝႃႇ ၸင်ႇၵွႆႈလဵင်ႉၼႃႇ။ ဢေႃႈ ထႃႈပဵၼ်မူပဵၼ်ၵႆႇၼႆႉ ႁဵတ်းသုၵ်းလႆႈယူႇၼေႃႈပေႃႈၼေႃႈ။ ပေႃးပဵၼ်လႆႈ ဝၢႆးဢွၵ်ႇဝႃႇလႄႈလုၵ်ႈ။ ဢေႃႈ ၸိူင်ႉၼၼ် မၼ်းပဵၼ်ၶွင်လိပ်းၶွင်ၶဵဝ်ၼေႃႈ။ ဢေႃႈ ၶႃႈ ၶႃႈ ၶႃႈ။ ဢၼ်ၼၼ်ႉ ဝၢႆးဢွၵ်ႇဝႃႇ ၸင်ႇၵွႆႈလဵင်ႉ ၵူၺ်းၼႃႇ ပေႃးၼႂ်းဝႃႇၼႆႉၵေႃႈ လဵင်ႉပဵၼ်မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၸိူင်ႉၼႆ လုၵ်ႈၼေႃႈ။ ဢေႃႈ ၶႃႈ ၶႃႈ ပေႃႈ။ ၸိူင်ႉၼၼ်လႄႈ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇတၢင်းမႄႈသၢႆၼႆႉၶႃႈပေႃႈ။ ဢေႃႈ မႄႈသၢႆ။ ဢေႃႈ ၶႃႈ ၵေႃႈ ၸႂ်တဵမ်တီႈလႂ် ပီႈၼွင်ႉမႄႈသၢႆၼႆႉ။ ႁႃႉ။ ၵႂႃႇပူႇၸေႃႇတဵၼ်းတီႈလႂ် ပီႈၼွင်ႉမႄႈသၢႆ။ ဢေႃႈ တီႈၸၼ်တဵင်ႈ ၸၼ်တဵင်ႈပႃႈမၢၼ်ႈၼႆႉၶႃႈပေႃႈ။ ဢေႃႈ တီႈမႄႈလဵင်ႉၸၼ်တဵင်ႈၼေႃႈ။ ဢေႃႈၶႃႈ။ ယူႇလီၵိၼ်ဝၢၼ် ႁဵတ်းတွၵ်ႇၵေႃႈဝၢၼ် ၼႃႈၵၢၼ်တူဝ်တွၼ်းၶိုၼ်ႈယႂ်ႇၵႂႃႇၼႃႈ ၼႃႈလုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢွၵ်ႇဝႃႈ ပူၼ်ႉၵႂႃႇထႅင်ႈပီၼိုင်ႈယဝ်ႉ ၸၢႆးဢူၺ်း ၵႂၢမ်းၶိုၼ်းသိူဝ်း ဢၼ်ႁဝ်းလႆႈမၼ်ႈၵၼ် သူပီႈၸၢႆးလိုမ်းယဝ်ႉႁိုဝ်။ တေႃႇထိုင်ႁွတ်ႈယၢမ်းၼႆႉ ပီႈဢမ်ႇပွၵ်ႈမႃး။ ယူႇၵႂႃႇ ပႂ်ႉထႃႈၵွၼ်ႇပီၼိုင်ႈၵူၺ်း ၸၢႆးဝႃႈ ၵႂၢမ်းသွမ်းလုမ်းၵူၺ်းႁႃႉ ၸၢႆးပီႈဢူၺ်း ပၼ်ႁႂ်ႈၼၢင်းၵၼ်ၼႅတ်ႈယုမ်ႇ ဢၼ်လိူၼ်ၼပ်ႉဝၼ်း ပႂ်ႉၸၢႆးယူႇၵူႈယၢမ်း ႁိုင်ယဝ်ႉၼၢၼ်းယဝ်ႉ ၼွင်ႉဢမ်ႇႁၼ်သူၶိုၼ်းပေႃး လၢႆပီမိူင်းယဝ်ႉ ပီႈဢမ်ႇႁွတ်ႈၶိုၼ်းၽႅဝ် ဢမ်ႇပဵၼ်လႆႈသွမ်း ၵေႃႈသူင်ႇၶေႃႈၵႂၢမ်းလၢတ်ႈၵၼ် ဢမ်ႇႁၵ်ႉၼႆၵေႃႈ ဢီးလူၵေႃႈမွင်း ပႂ်ႉၸၢႆးၽၢႆႇလင်မႃး။ ဢွၵ်ႇဝႃႈ ပူၼ်ႉၵႂႃႇထႅင်ႈပီၼိုင်ႈယဝ်ႉ ၸၢႆးဢူၺ်း ၵႂၢမ်းၶိုၼ်းသိူဝ်း ဢၼ်ႁဝ်းလႆႈမၼ်ႈၵၼ် သူပီႈၸၢႆးလိုမ်းယဝ်ႉႁိုဝ်။ တေႃႇထိုင်ႁွတ်ႈယၢမ်းၼႆႉ ပီႈဢမ်ႇပွၵ်ႈမႃး။ ယူႇၵႂႃႇ ပႂ်ႉထႃႈၵွၼ်ႇပီၼိုင်ႈၵူၺ်း ၸၢႆးဝႃႈ ၵႂၢမ်းသွမ်းလုမ်းၵူၺ်းႁႃႉ ၸၢႆးပီႈဢူၺ်း ပၼ်ႁႂ်ႈၼၢင်းၵၼ်ၼႅတ်ႈယုမ်ႇ ဢၼ်လိူၼ်ၼပ်ႉဝၼ်း ပႂ်ႉၸၢႆးယူႇၵူႈယၢမ်း ႁိုင်ယဝ်ႉၼၢၼ်းယဝ်ႉ ၼွင်ႉဢမ်ႇႁၼ်သူၶိုၼ်းပေႃး လၢႆပီမိူင်းယဝ်ႉ ပီႈဢမ်ႇႁွတ်ႈၶိုၼ်းၽႅဝ် ဢမ်ႇပဵၼ်လႆႈသွမ်း ၵေႃႈသူင်ႇၶေႃႈၵႂၢမ်းလၢတ်ႈၵၼ် ဢမ်ႇႁၵ်ႉၼႆၵေႃႈ ဢီးလူၵေႃႈမွင်း ပႂ်ႉၸၢႆးၽၢႆႇလင်မႃး။ ဢွၵ်ႇဝႃႈယဝ်ႉဢိူဝ်ႈ ၸၢႆး ၼမ်ႉၵႂၢမ်းၶွင် ၼွင်ႉယိင်းသႅင်လူႇ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၽွင်းယၢမ်းလိူၼ် 11 မႂ်ႇမႃးၼင်ႇၼႆၵေႃႈ ၸမ်တေဢွၵ်ႇဝႃႈယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၸႆးပြၵၢၼ် မိူင်းၽၢင်ၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၵေႃႈ ၼႅတ်ႈႁၢင်ႈႁႅၼ်းဢွၼ်တၢင်း ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၽိတ်ႈၽၢင် ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ပုၵ်ႈၸေႃႇလႆႈတီႈ ၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸွမ်းၶႄႇၵၢင်ၵၢတ်ႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈၵဵဝ်ႇၸႃး ၵႂႃႇလႄႇၶၢႆ ၸွမ်းၶႄႇၵိဝ်ႇၵၢင်ဝၢၼ်ႈ ၸွမ်းၼႃးၵၢၼ် ၸွမ်းႁိူၼ်းၸွမ်းယေး ၸႃႉၸိူဝ်းၼႆႉ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈၶၢႆးၼွၵ်ႈ ၶၢႆးၼႂ်း ပုၵ်ႈၸေႃႇလႆႈတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈတီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸေႈ တီႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႉၼေႃႈ ဢႃးၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူႈ ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ၵွပ်ႈပိူဝ်ႈဝႃႈ မၼ်းယူႇယၢၼ်ၵႆၵၼ်ၼႃႇ ပေႃးၵႂႃႇယွမ်းတၼ်းၶိုတ်းပိူၼ်ႈၵေႃႈ ဢေးလူဢေႃႈ ဢၢၼ်းၼႃႇဢေႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆ မႁႃထၢတ်ႈၸႃႉ ၸိူဝ်းၼႆႉၶႃႈ မႃးပုၵ်ႉၸေႃႇတီႈ သၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇ ၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႇႁိူၼ်းသီႇယေးႁဝ်းၶႃႈ။ ၽူဝ်မေးတေသိုဝ်ႉထူင်ပႅၵ်ႉ တိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းသွၵ်ႉၵျႃႇ ပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ႇၸႃႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ထဝ်ႈ ၼင်ႇႁိုဝ်ဢၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႃႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ တေႁဵတ်းမႃးႁႃလႆႈၼမ်လိူင်ႇၶိုၼ်ႈၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်သုင်သွင်ႇၸႃႉ သီလႅင် သီၶမ်း သီၶွင် သီသွမ်ႈထဝ်ႈသွမ်ႈၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ႇၸႃႉ သီၶဵဝ် သီလိူင် သီလမ် ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းသွၵ်ႉၵျႃႇၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပုၵ်ႉၸေႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇတီႈ 30 လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ တႃႇတီႈတေတႆႈ လိူၼ် 11 မူၼ်း လိူၼ် 11 မူၼ်း ပွႆးဢွၵ်ႇဝႃႈ တႆႈၾႆးဢွၵ်ႇဝႃႈ တႆႈတဵၼ်းဢွၵ်ႇဝႃႈ ဝၼ်းဢၢင်ႇၵႃႇတီႈ 7 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၽြႃးတေလူင်းမိူင်း ပွၵ်ႈတႃႇႁူး ဝၼ်းပုတ်ႉတီႈ 8 လိူၼ် 11 လွင်ႈ 1 ၶမ်ႈ လူဝ်ႇလူဝ်ႇ 1 ပီမီး 1 ပွၵ်ႈ ဢမ်ႇလီၵၢတ်ႇလီၵျႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉမႄႈသၢႆ တႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မႃးပုၵ်ႉၸေႃႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ သုင်ၶႃႈ ပေႃႈၸေးလေး။ ဢေႃႈ ဝႃႈႁိုဝ်လူး။ ၶႂ်ႈထၢမ်ဝႃႈ လိူၼ်ၼႃႈ ပိူၼ်ႈလင်ဢွၵ်ႇဝၢၼ်ႇၼႆႉ မီးဝၼ်းလႂ်ၽွင်ႈၶႃႈ တေယၢႆႉႁွင်ႈဢေႃႈ။ တေၶၢႆႉတီႈယူႇတီႈၵိၼ်ၼႆၼႄႇ။ ဢေႃႈၶႃႈ ၽူဝ်ၶႃႈ ဢမ်ႇပေႃးယူႇလီၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ပဵၼ်ၵူၼ်းလုၵ်ႈဝၼ်းသင်လႃႇၼၼ်ႉလူး။ ဝၼ်းၽတ်းႁေ ဝၼ်းၸၼ်ၶႃႈဢေႃႈ။ ဢေႃႈ ဝၼ်းၽတ်းလႄႈဝၼ်းၸၼ်ၼႆႉၼေႃႈ။ ဢေႃႈၶႃႈ။ ဝၼ်းတီႈၽြႃးလူင်းမိူင်းၼၼ်ႉၵေႃႈလႆႈၼေႃႈ။ ဢေႃႈ ဝၼ်းဢွၵ်ႇဝႃႇၵမ်းလဵဝ်ၶႃႈ။ ဝၼ်းပုတ်ႉ မီးဝၼ်းတီႈ 8 တီႈ 9 ဝၼ်းတီႈ 8 ဝၼ်းတီႈ 8 တီႈ 9 လႆႈၼေႃႈ။ ဢေႃႈ ဢေႃႈ။ ဝၼ်းတီႈ 8 တီႈ 9 ယဝ်ႉၵေႃႈ ပေႃးပဵၼ်ဝၼ်းတီႈ 7 ၼႆႉ ပဵၼ်ဝၼ်းဢွၵ်ႇဝႃႇၼေႃႈ။ ဝၼ်းတီႈ 8 ၽြႃးလူင်းမိူင်း ဝၼ်းတီႈ 9 ပဵၼ်ၵျႃႇသပတေး ဝၼ်းၽတ်းၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 11 ၼၼ်ႉၵေႃႈလႆႈၼေႃႈ။ ဢေႃႈၶႃႈ။ ဝၼ်းတီႈ 8 တီႈ 9 သွင်ဝၼ်းၼႆႉၶႃႈၼေႃႈ ဢွၵ်ႇဝႃႇၶႃႈၼေႃႈ။ ယဝ်ႉၵေႃႈ ဝၼ်းတီႈ 11 လႆႈလုၵ်ႈၼေႃႈ။ ဢေႃႈ ဝၼ်းတီႈ 11 ၵေႃႈလႆႈ။ တီႈ 9 ဝၼ်းတီႈ 11 လႆႈၼႆၼႃႇ။ ဢေႃႈ ဢေႃႈၶႃႈ။ ၵႂႃႇယူႇတီႈမႂ်ႇလၢတ်ႈ ၸဝ်ႈတီႈၸဝ်ႈတၢင်းပႃးၼေႃႈ လုၵ်ႈၼေႃႈ။ ဢေႃႈၶႃႈ ပိူၼ်ႈၶႂ်ႈတႆႈတဵၼ်းၵေႃႈ တႆႈဝၼ်းဢွၵ်ႇဝႃႇ ဝၼ်းဢွၵ်ႇဝႃႇ ၼၼ်ႉၼႃႇ ၶႅမ်ႉၼႃႇလုၵ်ႈ ဝၼ်းဢွၵ်ႇဝႃႇလႄႈ ဝၼ်းၽြႃးလူင်းမိူင်းၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵူႈပွၵ်ႈလုၵ်ႈၵႂႃႇပုၵ်ႉၸေႃႇတီႈလႂ်လႃႇ။ တၢင်းၸမ်ပိူၼ်ႈႁွင်ႉသုၼ်တၢင်းၼၼ်ႉဢေႃႈ ၵႆႉၵႆႉၼႆႉဢေႃႈ။ သုၼ်ၶေႃႈမုၼ်း ဝဵင်းၵုမ်ၵမ်ၼႆႉ။ ဢေႃႈၶႃႈ ဝဵင်းၵုမ်ၵမ် ပေႃးမေႃႁွင်ႉ။ လႆႈ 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 လုၵ်ႈ ႁဵတ်းတေႃႇၵေႃႈ မၼ်းႁၵ်ႉၵၼ် ပႅင်းၵၼ် လူလွမ်လုမ်းလႃးၵၼ်ၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ၸွမ်းၼင်ႇၼၼ်ၶႃႈ။ လုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ။ ဝႃႈ ပီႈၼႆႉတႄႉ ၸၢႆးၵူၺ်းလႆႈ ၸွၼ်ႇၵၼ်ပိူၼ်ႈၸွမ်းၵၼ် ၶွင်ၽႂ်ၵဵဝ်ႇသွၵ်ႇၶွင်ၶၢဝ်လႅင် ၵေႃႈႁၵ်ႉၵေႃႈပႅင်းမိူဝ်ႈလူၺ်ႈၵၼ် ဢမ်ႇႁၼ်သူၼွင်ႉၼၢင်း ယိၼ်းလဵၼ်ႈၸႂ် ၸၢႆးႁဝ်းမိူဝ်းၵႂႃႇယဝ်ႉ။ ဢမ်ႇႁၼ်ၼၢင်းမိူဝ်းဢွၵ်ႇဝႃႈၼေႃႈ။ ၼမ်ႉၵႂၢမ်းၸၢႆးသိူဝ်ၼုမ်ႇၼႂ်းၶႅပ်းၵႂၢမ်း တေဢၢၼ်းလႆႈယူႇမွၵ်ႈႁၢင်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူႈၶၢႆၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ မႃးပုၵ်ႈၸေႃႇတီႈမႄႈသူၺ်ႇၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမႄႈၵၢဝ်း မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလုၵ်ႈ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃးၵမ်ႇ ၸတႃႇဝႃႇသၼႃႇ ၵူၼ်းဝၼ်းသွၵ်ႉၵျႃႇဝၼ်းသုၵ်း တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း သွၵ်ႉၵျႃႇဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇၵျွင်းဝတ်ႉၽြႃးသိင်ဢေႃႈ ၸွင်ႇပိူၼ်ႈပိၵ်ႉပွတ်းၸေးလေး ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ မီးဝႆႉပၼ်ၸေးၸုင်ယဝ်ႉၼေႃႈ။ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 27 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းဝၼ်းဝၼ်းၵိုမ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၼၼ်ႉၼႃႇၶႃႈၼေႃႈ။ ဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇတီႈ 30 ယဝ်ႉၵေႃႈ ဝၼ်းဢွၵ်ႇဝႃႇ ဢၢင်ႇၵႃႇတီႈ 7 ၼႂ်းလိူၼ်ႁူၺ်ႇတီႈ 10 ၽြႃးလူင်းမိူင်း ဝၼ်းပုတ်ႉထႁူး ဝၼ်းပုတ်ႉတီႈ 8 လိူၼ် 11 လွင်ႈ 1 ၶမ်ႈ တႆႈဝၼ်းလဵဝ်ၵၼ်ၶႃႈ တင်းမိူင်းတႆးလႄႈမိူင်းထႆး။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရၢႆႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းယူႇတီႈ ဢၼ်ၼႆႉၶႃႈ တီႈၼႃး ဢမ်ႇလီၵဵဝ်ႇၸႃး တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမႃး ႁူဝ်ၶႅပ်းတိၼ်ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆႇလီ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉလီၼႃႇ တၢင်းဢၼ်ၼႆႉၶႃႈ ပိူၼ်ႈႁွင်ႉဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း။ ဢမ်ႇမီးဢၼ်သူၽေးၶဵၼ်ယႃႉ တေႃႇၵဝ်ႇတေႃႇတၢင်း တေၸႃႉႁဵတ်းႁႂ်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပႃႇ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇသူးတွင်းတိူင် တီႈပဵၼ်မင်ႇၵလႃႇ လႆႈၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၶႂၼ်ၽႂ်ပၢႆႁွင်ႉၶႂၼ်ၵေႃႈ ၶႂၼ်ၵေႃႈမႃးယူႇ။ ယဝ်ႉၵေႃႈ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇ။ ယဝ်ႉၵေႃႈ ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႆး ၶဝ်ႈငၢႆႈ ဢွၵ်ႇယၢပ်ႇ ၶဝ်ႈၼမ် ဢွၵ်ႇဢေႇ။ ပဵၼ်ဝၼ်းဢမရိသၸုၵ်ႈ ထႅင်ႈ တေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ပူႇၶႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းၸႄႈတွၼ်ႈ ပေႃႈလဵင်ႉမႄႈလဵင်ႉဝႃႈ ပၢင်ဢဝ်လပ်းၽွႆႈဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ ပိူၼ်ႈတေဢၢပ်ႈပၼ်တၢင်းယူႇလီမၢၵ်ႈမီးႁဝ်း ႁဝ်းယွၼ်းတၢင်းၸွႆႈထႅမ်တေႃႇပိူၼ်ႈၼေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီ ဢူဝ်ႈ ၽၢႆႇပေႃးပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉ သိုဝ်ႉသႅင် သိုဝ်ႉၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႃႉၶဝ်ႈဝႆႉၼႂ်းပၢၼ်ႇငိုၼ်း တေႃႉဝႆႉၼႂ်းတိုၵ်းငိုၼ်းတိုၵ်းၶမ်း ၶႅမ်ႉလီၼႃႇ တီႈပဵၼ်မင်ႇၵလႃႇမိူဝ်းၼႃႈ တေႁဵတ်းႁႂ်ႈႁဝ်းလႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇၽွၼ်းလီ တီႈႁဝ်းၶႃႈႁွမ်သိမ်းဝႆႉ ၼႂ်းဝၼ်းၸၼေႇ ဝၼ်းသဝ် ထီႉ 27 ၼႂ်းလိူၼ် 11 မႂ်ႇ ၶိုၼ်ႈ 5 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ မီးယဝ်ႉၼင်ႇႁိုဝ်တေမီးထႅင်ႈ ထုၵ်ႇယဝ်ႉၼင်ႇႁိုဝ်တေလႆႈထုၵ်ႇထႅင်ႈ လီယဝ်ႉၼင်ႇႁိုဝ်တေလႆႈလီထႅင်ႈ ႁူမ်ႈႁိူတ်ႇႁၢင်ႈႁႅင်း တၢင်းယူႇလီမၢၵ်ႈမီး တၢင်းႁဵတ်းဢၢင်ႈသၢင်ႈပွင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁူမ်ႈႁိူတ်ႇႁၢင်ႈႁႅင်း ႁႂ်ႈတေဝတႃႇ သြႃႇသမႃး ၵုင်ႇၵုၼ်းမုၼ်ငဝ်းႁဝ်းၶႃႈ ထၢပ်ႇထႅင်ႈပၼ်သေလႄႈ လႆႈၵိၼ်လိူင် လူလိူင် ၼုင်ႈလိူင်ၵႂႃႇၼႃႈ။ ၶႅမ်ႉၼႃႇၶႃႈ။ သူးတွင်းတိူင်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ဝႆႉၽၢႆႇသၢႆႉ လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇၼႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈမီးတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်းတိူင်ႇ သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း မိူဝ်ႈတီႈလႆႈသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပူႇၸေႃႇ ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ သၼ်ႇတၵၢင်ၸႂ် ၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈထုၵ်ႇ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉလႆႈထွၵ်ႈ လႆႈမျွၵ်ႈပၼ်ယဝ်ႉ လႆႈထိုင်ယိူင်းမၢႆ ပၵ်းပိူင်ၼင်ႇတီႈလႆႈၶျႃႉတမ်းဝႆႉ ထိုင်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶမ်းမႄႈၸၢင်း လူင်းဢလၢင်းၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈၵူဝ်းၵႆႇတႆႈ ၸဵမ်ပူႇၸဵမ်ၼၢႆး ၸဵမ်ယိင်းၸဵမ်ၸၢႆး လႆႈမီးတၢင်း သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼႂ်းၸၢတ်ႈပၢၼ်ၵူၼ်းသေလႄႈ ၵိၼ်ဢမ်ႇသဵင်ႈ လူဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶိုၼ်းၶိင်ႇလိူၼ်လၢဝ် ထွင်ႇႁိူဝ်းလႅင်းသႂ် ၶိုၼ်းၵပ်းမူႇႁိူဝ်း လီမူၼ်ႈသိူဝ်းသႂ် ၶိင်ႇၵျေႃႇဢွၵ်ႇဝႃႈ လိူၼ် 11 ပိူၼ်ႈႁဵတ်းပွႆးလူင်ၵိုၼ်း ၶိုၼ်းလႅင်းယူႇၵူႈတၢင်း လုၵ်ႈႁူင်းၾႆးမိၼ်းၵေႃႈ မိူဝ်းသႂ်လႄႈလိူၼ်မူၼ်း ဢွၼ်သၢဝ်လဝ်ႈဢိူၺ်း ထုင်ႉႁဝ်းမိူဝ်ႈၵွၼ်ႇ မီးဝႆႉၼင်ႇၼႆၼႆ ၵျေႃႇမူၼ်ႈသိူဝ်း။